မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼၢင်းယိင်းသၢဝ်ၵေႃႉၼိုင်ႈ ထုၵ်ႇၺႃးၵႅင်ႉၶႄႇၶႃႈ ႁႂ်ႈပိုတ်ႇပၼ်မၢႆပၢၼ်ႇဢၵွင်ႉ ယဝ်ႉၵေႃႈ ဢုမ်ႈမၼ်းၼၢင်းၵႂႃႇၶင်ဝႆႉတီႈႁူင်းလိုဝ်ႈသဝ်း လွၵ်ႇငိုတ်ႈဝႃႈတေႁဵတ်းတီႈဝႃႈသင်ဝႃႈၸိူင်ႉၼႆပႃးၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 10 ပီ 2025 မိူဝ်ႈဝႃးၼႆႉၵူၺ်းၶႃႈၼေႃႈ ၶၢဝ်းယၢမ်းၵၢင်ၼႂ် 6 မူင်းၼၼ်ႉ ၼၢႆးပိူတ်ႉ ပဵၼ်ၵူၼ်းမိူင်းၽတ်ႉထယႃး လႆႈၵႂႃႇတီႈႁူင်းပလိၵ်ႈ สภ. မိူင်းၽတ်ႉထယႃး ပိူဝ်ႈတႃႇယွၼ်းတၢင်းၸွႆႈထႅမ် ၼွင်ႉယိင်းသၢဝ် ဝၢႆးလင်သေ ထုၵ်ႇၺႃးၵႅင်ႉၸၢဝ်းၶႄႇၼႆႉ ဢုမ်ႈတူဝ်ၵႂႃႇၵၵ်းၶင်ဝႆႉတီႈႁူင်းလိုဝ်ႈသဝ်းတီႈၼိုင်ႈ တၢင်းပွတ်းတွၼ်ႈၸွမ်ထဵၼ်း ႁဵတ်းၼႆဢေႃႈ။ ဝၢႆးလင်သေ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈႁၢင်ႈႁႅၼ်းဢဵၼ်ႁႅင်း ဝၢင်းၽႅၼ် ၵူတ်ႇထတ်းၸွမ်းႁႃ ထိုင်တီႈသမ်ႉပေႃးလႆႈႁူႉဝႃႈ ၼၢင်းၵေႃႉၼႆႉ ထုၵ်ႇၺႃးပိူၼ်ႈဢဝ်ၵႂႃႇၶင်ဝႆႉယူႇတီႈလႂ်သင်သင်ၸိူင်ႉႁိုဝ်ၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းၸွႆႈထႅမ် ႁဵတ်းၼႆၶႃႈဢေႃႈ။ ၼၢႆးပိူတ်ႉလၢတ်ႈၼႄဝႃႈ လႆႈႁပ်ႉၶေႃႈၵႂၢမ်းတီႈၼွင်ႉယိင်းသၢဝ် ၸိုဝ်ႈႁွင်ႉဝႃႈ ၼၢင်းသၢဝ်ၽိမ်း ဢႃႇယုလႆႈ 20 ပီ ယွၼ်းတၢင်းၸွႆႈထႅမ်မႃး ပေႃးယဝ်ႉၵေႃႈ သူင်ႇပႃး လူဝ်ႇၶေးသျိၼ်း တီႈဢၼ်မၼ်းၼၢင်းယူႇၼၼ်ႉမႃးပႃးၼႆၼေႃႈ။ ပိူၼ်ႈၵေႃႈလႆႈႁူႉဝႃႈ တီႈမၼ်းၼၢင်းယူႇၼႆႉ ပဵၼ်တီႈလႂ် ပဵၼ်ႁူင်းလိုဝ်ႈသဝ်းဢၼ်လႂ်လႄႈ ၸိူင်ႉၼႆၶႃႈ။ ဝၢႆးလင်သေလႆႈႁပ်ႉၸိူင်ႉၼႆယဝ်ႉ မၼ်းၸၢႆးၼႆႉၵေႃႈ ႁိပ်ႈၼႅတ်ႈၵပ်းသၢၼ်တင်း ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵႂႃႇၸွႆႈၵႂႃႇထႅမ်လႆႈၼႆၼေႃႈ။ လိုၼ်းသုတ်းၵေႃႈ ၸွႆႈထႅမ်လႆႈ ၼင်ႇၶိုတ်းတၼ်းၶၢဝ်းယၢမ်းၼႆၶႃႈ။ ၼၢင်းသၢဝ်ၽိမ်း ၶႆႈၼႄလွင်ႈတၢင်းပိူင်ပဵၼ်မၼ်းဝႃႈ မိူဝ်ႈတႄႇမၼ်းၼႆႉၶႃႈၼႃ မၼ်းၼၢင်းၼႆႉၵေႃႈ လဵၼ်ႈသူဝ်ႇသျႄႇမီႇတီႇယႃႇၼႆႉၶႃႈ တူၺ်းႁိူၼ်းသီၾႃႉဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ လိူၵ်ႈလိူၵ်ႈသမ်ႉလႆႈႁၼ်ပိူၼ်ႈတႅမ်ႈတၢင်ႇ ပိုၼ်ၽၢဝ်ႇဝႃႈ ပိုတ်ႇႁပ်ႉၵူၼ်းပိုတ်ႇမၢႆပၢၼ်ႇဢၵွင်ႉၼႆၼေႃႈ ထႆးၶဝ်တေႁွင်ႉဝႃႈ เปิดบัญชีม้า ႁဵတ်းၸိူင်ႉၼႆ။ မိူဝ်ႈၽွင်းၼင်ႇၼၼ်ၼႆႉၼႆ မၼ်းၼၢင်းၼႆႉၵေႃႈ သမ်ႉႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇဝႆႉ လွင်ႈငိုၼ်း လူဝ်ႇငိုၼ်းၼၼ်ႉၶႃႈၼႃ။ မၼ်းၼၢင်းၼႆႉၵေႃႈ ၸင်ႇလႆႈတႅပ်းတတ်းၸႂ် ယဝ်ႉၵေႃႈ သူင်ႇၶေႃႈၵႂၢမ်းၵႂႃႇတွင်ႈၵႂႃႇထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ယဝ်ႉၵေႃႈ ၼႄၾၢင်ႁၢင်ႈဝႃႈ ၶႂ်ႈႁူမ်ႈႁဵတ်းၵၢၼ်ၸွမ်း ၶႂ်ႈႁဵတ်း ႁဵတ်းၸိူင်ႉၼႆၼၼ်ႉၼႃ။ ယွၼ်ႉပိူဝ်ႈဝႃႈ မၼ်းၼၢင်းၼႆႉၵေႃႈ လူဝ်ႇငိုၼ်း လူဝ်ႇႁႃငိုၼ်းမႃးၸၢႆႇၵႃႈႁွင်ႈၶႃႈ ႁဵတ်းၼႆၶႃႈ။ ဝၢႆးၼၼ်ႉၼႆႉၵေႃႈ မီးၵူၼ်းတိတ်းတေႃႇမႃးႁပ်ႉမၼ်းၼၢင်း တီႈပၢၵ်ႇတၢင်း သဵၼ်ႈတၢင်း Walking Street ၼႆၼေႃႈ ၽတ်ႉထယႃးတႂ်ႈ ၵွၼ်ႇတီႈတေဢွၼ်မၼ်းၼၢင်းၼႆႉ ၶိုၼ်ႈလူတ်ႉ ႁေႃႈပၼ် ၵႂႃႇပၼ်မႃး တူဝ်ႈမိူင်းၽတ်ႉထယႃးလႄႈ သီႇရႃႇသျႃး ပေႃးယဝ်ႉၵေႃႈ မီးလွင်ႈပိၼ်ႇလူတ်ႉၼႆႉ လၢႆၵၼ်းၼႆၶႃႈဢေႃႈ။ လိုၼ်းသုတ်းၼႆႉ မၼ်းၼၢင်းၼႆႉၵေႃႈ ထုၵ်ႇၺႃးပိူၼ်ႈဢဝ်တူဝ်ၵႂႃႇၶင်ဝႆႉ တီႈၼႂ်းႁူင်းလိုဝ်ႈသဝ်း ႁူင်းလိုဝ်ႈသဝ်းၶိုၵ်ႉၶႅမ်ႉ တၢင်းပွတ်းတွၼ်ႈၸွမ်ထဵၼ်းၼႆၶႃႈ။ မၼ်းၼၢင်းလၢတ်ႈၼႄထႅင်ႈဝႃႈ ဝၢႆးလင်သေ မွပ်ႈၶေႃႈမုၼ်း ပၢၼ်ႇဢၵွင်ႉ ပၼ်းၶျီးပၼ်ယဝ်ႉၶႃႈၼႃ ၸုမ်းၵူၼ်းၶႄႇ ႁူၵ်းထိုင်ၸဵတ်းၵေႃႉၼႆႉၵေႃႈ လႆႈယိုတ်းဢဝ်ၾူၼ်းမိုဝ်းထိုဝ်မၼ်းၼၢင်းလႄႈ ပတ်ႉ ATM မၼ်းၵႂႃႇသဵင်ႈမူတ်းၼႆၶႃႈ။ သိုပ်ႇၼၼ်ႉၼႆၵေႃႈ လႆႈဢွၼ်မၼ်းၼၢင်းၼႆႉ ၵႂႃႇတဵၵ်းငိုၼ်း ၵႂႃႇၵူတ်းဢဝ်ငိုၼ်းၼႃ လူၺ်ႈတီႈဢမ်ႇပၼ်ႁႂ်ႈ ဢမ်ႇပၼ်မၼ်းၼၢင်းၼႆႉ တိူဝ်ႉငိုၼ်း တိူဝ်ႉၶူဝ်းၶွင်ႁၢင်ႈသေဢိတ်းၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၵူၼ်းၶႄႇၸိူဝ်းၼႆႉၵေႃႈ လၢတ်ႈတီႈမၼ်းၼၢင်းဝႃႈ ငိုၼ်းၼႂ်းပၢၼ်ႇပၼ်းၶျီးၼႆႉ ႁၢႆၵႂႃႇ 200,000 ၼႆၶႃႈဝႃႈ။ ပေႃးယဝ်ႉၵေႃႈ လွၵ်ႇငိုတ်ႈမၼ်းၼၢင်းၼႆႉ ၵူႈၸိူဝ်ႉၵူႈလွင်ႈဝႃႈ ၵူႈလွင်ႈၼေႃႈ ဝႃႈတေႁဵတ်းတီႈဝႃႈသင်ဝႃႈ ဢမ်ႇယွမ်းႁပ်ႉၽိတ်းဝႃႈ ၶဝ်ၼႆႉၵေႃႈ တေလၢတ်ႈတေၸီႉႁႂ်ႈမၼ်းၼၢင်းၼႆႉ ယွမ်းႁပ်ႉၽိတ်းႁႂ်ႈၼႆ။ ၵမ်းၶၢဝ်းယၢမ်းသိုပ်ႇမႃးၵေႃႈ ဢဝ်မၼ်းၼၢင်းၼႆႉ ၵႂႃႇၶင်ဝႆႉတီႈၼႂ်းႁူင်းလိုဝ်ႈသဝ်း ပိၵ်ႉတႃမၼ်းႁႂ်ႈ ဢမ်ႇပၼ်ႁႂ်ႈမၼ်းၼၢင်းႁၼ်သဵၼ်ႈတၢင်း ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉၵေႃႈ တေလႆႈဝႃႈလႅတ်းၼေႃႈ မၼ်းၵေႃႈတင်ႈသတိ မီးသတိ ဝီႇရိယ ဢၼ်ဝႃႈၼၼ်ႉယဝ်ႉၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉၼႆ မၼ်းၼၢင်းၵေႃႈ ႁဵတ်းၵႅင်ႈဝႃႈ ယွၼ်းတူၺ်းၾူၼ်းဢိတ်းၼိုင်ႈၶႃႈ တေတိတ်းတေႃႇႁႃ ဢူၺ်းၵေႃႉဢူၺ်းသေ ႁႂ်ႈၸွႆႈပိုတ်ႇ ပၼ်းၶျီး ပၢၼ်ႇဢၵွင်ႉပၼ်ထႅင်ႈ ႁဵတ်းၼႆ မၼ်းၼၢင်းၵေႃႈ မေႃလၢတ်ႈၼႃႇ လၢတ်ႈၵႂႃႇႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ ၵူၼ်းၶႄႇၼၼ်ႉၵေႃႈ ပၼ်ၾူၼ်းမၼ်းၼၢင်း ၽိူဝ်ႇမၼ်းၼၢင်းလႆႈၾူၼ်းမႃးၵေႃႈ မၼ်းၼၢင်းၵေႃႈ ႁိပ်ႈၼႅတ်ႈၼႃႇ သူင်ႇၶေႃႈၵႂၢမ်းႁႃပီႈဢၢႆႈမၼ်း ပေႃးယဝ်ႉၵေႃႈ တဵၵ်းသူင်ႇ လူဝ်ႇၶေးသျိၼ်းၼေႃႈ ဝႃႈမၼ်း ပေႃးဝႃႈ သူင်ႇၵႂႃႇ လူဝ်ႇၶေးသျိၼ်းၼႆ ပိူၼ်ႈတေႁူႉၵမ်းလဵဝ်ဝႃႈ မၼ်းၼၢင်းယူႇဝႆႉတီႈလႂ် သင်သင်ၸိူင်ႉႁိုဝ်ၼၼ်ႉၶႃႈၼႃႇ။ ၵမ်းၼႆႉ ပီႈဢၢႆႈၶဝ်ၼႆႉၵေႃႈ ႁိပ်ႈၼႅတ်ႈၵပ်းသၢၼ်တင်းၾၢႆႇ ၽူႈမီးပုၼ်ႈၽွၼ်းၼႆႉၵေႃႈ ၶဝ်ႈၸွႆႈထႅမ်မၼ်းၼၢင်းလႆႈ ၼင်ႇၶိုတ်းတၼ်းၶၢဝ်းယၢမ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူပ်ႉထူပ်း ၽူႈၸၢႆးၸၢဝ်းၶႄႇၼိုင်ႈၵေႃႉ ယူႇတီႈၼႂ်းႁွင်ႈၼၼ်ႉၼေႃႈ မိူဝ်ႈၽွင်းတီႈပႂ်ႉၼၢင်းၼၼ်ႉယူႇၼၼ်ႉၼႃႇ။ ႁဵတ်းၼၼ်ႁဵတ်းၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵုမ်းတူဝ် သူင်ႇၵႂႃႇတီႈႁူင်းပလိၵ်ႈမိူင်းၽတ်ႉထယႃးၼႆၼေႃႈ။ ၵူၺ်းၵႃႈဝႃႈ ဢၼ်ၵူၼ်းၶႄႇၼၼ်ႉ ယင်းဢမ်ႇယွမ်းႁပ်ႉဢီႈသင်သေမဵဝ်းၼၼ်ႉၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈ တေလႆႈဝႃႈ ၵုမ်းၶင်တူဝ်ဝႆႉ ပိူဝ်ႈတႃႇတေတွင်ႈထၢမ်လွင်ႈတၢင်း လၢႆးႁူဝ်ယွႆႈယႅမ်ႉမၼ်းႁေ ပေႃးယဝ်ႉၵေႃႈ တေထၢမ်ၵႂႃႇထႅင်ႈ ၶိူဝ်းၶၢႆႇ ၸုမ်းၼႅင်ႈသၢၼ်ၶဝ်ၶႃႈၼေႃႈ ဝႃႈမီးၽႂ်လႂ်ၽွင်ႈ မီးၽႂ်လႂ်ၵဵဝ်ႇၶွင်ႈၽွင်ႈ လႄႈၸိူဝ်းၼႆႉၼႃႇ။ ၶဝ်ၼႆႉၵေႃႈ တေဢဝ်မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ပွၵ်ႈၼႆႉ မိူၼ်ႁၢင်ႈဝႃႈပဵၼ်လွင်ႈၵႆတူဝ်ႁဝ်းၼႆ ၵူၺ်းႁၼ်ထိုင်ဝႃႈ မၼ်းဢမ်ႇၸႂ်ႈလွင်ႈၵႆတူဝ်ၼႆၶႃႈၼႃႇ။ ၶၢဝ်ႇမူၼ်ႈတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ၸွင်ႇထၢင်ႇၵႃႈႁိုဝ် ဢၼ်ၼႆႉၼႆႉၶႃႈၼႃႇ ၼႂ်းတွၼ်ႈပီႈၼွင်ႉႁႅင်းၵၢၼ်ၵေႃႈ မီးၵူၼ်းၶဝ်ႈႁႃၼႆၶႃႈဝႃႈၼႆ မိူၼ်ၸိူင်ႉဝႃႈ မႃးပိုတ်ႇပၢၼ်ႇပၼ်းၶျီးပၼ်ၶႃႈလႄႈ သူဢမ်ႇလူဝ်ႇႁဵတ်းသင် သူၵူၺ်းလူဝ်ႇၵႂႃႇပိုတ်ႇပၢၼ်ႇပၼ်းၶျီးပၼ်ၸိူင်ႉၼႆၵူၺ်း သူၵေႃႈတေလႆႈငိုၼ်းၵႃႈၼၼ်ႉၵႃႈၼႆႉၵႃႈၼႆႉ ႁဵတ်းၼႆ ၶဝ်တႄႉၵေႃႈ တေမေႃလၢတ်ႈၼႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသမ်ႉထၢင်ႇတႄႉ ႁဝ်းၶႃႈသမ်ႉဝူၼ်ႉဝႃႈ တေလႆႈငိုၼ်းၸၢႆႇ ၵႃႈၼၼ်ႉၵႃႈၼႆႉၼႆ ဢမ်ႇသင်ႇထုၵ်ႇၼႆ မၼ်းတေဢဝ်တၢင်းယၢပ်ႇလူင်မႃးပၼ် ၸိူင်ႉၼင်ႇၼၢင်းၵေႃႉၼႆႉၼႆၶႃႈၼေႃႈ။ ၼၢင်းၼႆႉ မိူဝ်ႈလဵဝ်ၼႆႉ တၢင်းၾၢႆႇၵႅင်ႉၶႄႇၶဝ်ယင်းပႆႇဝႃႈ မၼ်းၼၢင်းၼႆႉ ငိုၼ်းၼႆႉႁၢႆၵႂႃႇ 200,000 ၼႆ ႁမ်ႉဝႃႈႁႂ်ႈမၼ်းၼၢင်းယွမ်းႁပ်ႉၽိတ်းၼႆ ႁမ်ႉၶႂ်ႈဝႃႈၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ လႆႈႁၼ်ၶွမ်းမႅၼ်ႉလၢႆလၢႆဢၼ်တႄႉၵေႃႈ တႅမ်ႈဝႃႈ ယႃႇပေႁဵတ်းလႃးလႃးလႃး ၾၢင်ႉသတိၼမ်ၼမ် ယႃႇပေဝူၼ်ႉႁၼ်ထိုင်ဝႃႈတေလႆႈငိုၼ်းၵႃႈၼၼ်ႉၵႃႈၼႆႉ ႁဵဝ်ႇၵေႃႈ တႅပ်းတတ်းႁဵတ်းၵႂႃႇၵေႃႈလႆႈယၢပ်ႇၶိုၼ်းဝၢႆးလိုၼ်းၼႆ ပၼ်ဢွၼ်ပၼ်ၵၼ် ပၼ်တၢင်းႁၼ်ထိုင်ၸိူင်ႉၼႆၼႆၶႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈၼႃႇ ၶႃႈၸႂ်မွၵ်ႇ ၶႃႈၶႂ်ႈပၼ်တၢင်းၶႆႈၸႂ်ပီႈၼွင်ႉၶႃႈၼႆႉ ပီႈၼွင်ႉၶႃႈ မိူဝ်ႈလဵဝ်ၵေႃႈ တေဢွၼ်ၵၼ်မီးၾူၼ်းၶႃႈၼေႃႈ။ မၢင်ၵေႃႉၵေႃႈ တေႁူႉယဝ်ႉ လၢႆးတဵၵ်းသူင်ႇလူဝ်ႇၶေးသျိၼ်းၶႃႈၼေႃႈ။ မၢင်ၵေႃႉၵေႃႈ တေဢမ်ႇပႆႇႁူႉ မၼ်းငၢႆႈငၢႆႈၵူၺ်းၼႆၶႃႈၼေႃႈ။ တီႈၼႂ်းၶေႃႈၵႂၢမ်း တီႈဢၼ်ပီႈပီႈၼွင်ႉၼွင်ႉႁဝ်းၶဝ် ဢုပ်ႇဢူဝ်းၵၼ်ၼၼ်ႉ ပေႃးဝႃႈႁဝ်းၶႃႈတေသူင်ႇၼႄပိူၼ်ႈဝႃႈ ႁဝ်းယူႇတီႈလႂ်ၼႆ ႁဝ်းၶႃႈတဵၵ်းသူင်ႇလူဝ်ႇၶေးသျိၼ်းၼႆ မၼ်းမီးၶႃႈဢေႃႈၼႃႇ။ သူင်ႇၵႂႃႇႁဵတ်းဢၼ်ၵူၺ်းၵေႃႈ ပိူၼ်ႈတေႁူႉၵမ်းလဵဝ်ယဝ်ႉဝႃႈ ႁဝ်းယူႇတီႈလႂ် သင်သင်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တၢင်းႁၼ်ထိုင်သုၼ်ႇတူဝ်ၶႃႈၼေႃႈ ႁူႉဝႆႉၵေႃႈလီမိူၼ်ၵၼ်ၼႆၶႃႈၼေႃႈ ဢမ်ႇလီၵပ်းလီတႅၵ်ႈ။ ပေႃးဝႃႈဝၼ်းၼိုင်ႈမႃး ပီႈၼွင်ႉၶႃႈၶဝ်ၺႃးၽေး ပဵၼ်သင်သေဢမ်ႇဝႃႈၼႆ ႁႂ်ႈပိူၼ်ႈႁူႉလႄႈ ၸၢင်ႈၶဝ်ႈၵႂႃႇၸွႆႈထႅမ်လႆႈဝႆးဝႆးၼၼ်ႉၼႆ ႁႂ်ႈႁူႉဝႆႉလၢႆးတဵၵ်းသူင်ႇလူဝ်ႇၶေးသျိၼ်းၼႆၶႃႈၼေႃႈ။ ဢၼ်ၵူႈဝၼ်းတီႈႁဝ်းၶႃႈၸႂ်ႉၼႅတ်ႉၸႂ်ႉသင်ၼႆ မၼ်းမီးၶႃႈဢေႃႈ လၢႆးသူင်ႇလူဝ်ႇၶေးသျိၼ်းႁႂ်ႈၼႆၶႃႈၼႃႇ။ ႁဝ်းဢမ်ႇလူဝ်ႇလႆႈၵႂႃႇတႅမ်ႈမႃး ပေႃးႁဝ်းတႅမ်ႈၼႆ မၼ်းတေႁိုင်ၶႃႈၼေႃႈ။ ၶၢဝ်းယၢမ်းသမ်ႉ မၼ်းပေႃးမီးၶႃႈၼႃႇ မၼ်းၸင်ႇဝႃႈ ႁဝ်းယွၼ်းဢဝ်ၾူၼ်းမႃးၸႂ်ႉၵမ်းၶႃႈႁႄႈၼႆ ပေႃးၶဝ်ႁၼ်ၵေႃႈဢမ်ႇလႆႈဢဝ်ၶႃႈလူး။ ပေႃးဝႃႈႁဝ်းႁူႉလၢႆး တဵၵ်းသူင်ႇလူဝ်ႇၶေးသျိၼ်းလႄႈ တဵၵ်းပုပ်ႉၼႆၵေႃႈ ၶေႃႈမုၼ်းၼႆႉ သူင်ႇၵႂႃႇၵမ်းလဵဝ်ယဝ်ႉၼႆၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈႁပ်ႉထွမ်ႇလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယွၼ်းႁႂ်ႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။